ဢႃပုမ်ႇ သိူဝ်တူၵ်းထၢင် ပၢင်တၢႆးဢွၵ်ႇ။ မိူဝ်ႈၵွၼ်ႇၵွၼ်ႇ သိူဝ်လႄႈပၢင်တၢႆး ႁဵတ်းၵေႃႉၵၼ်။ မီးဝၼ်းၼိုင်ႈ ၶဝ်သွင်တူဝ် ဢွၼ်ၵၼ်ၵႂႃႇပၢတ်ႇၶႃး တီႈတိၼ်လွႆ။ လီပျေႃႇၼႃႇၼေႃႈ လီပျေႃႇတႄႉၼေႃႈ။ သိူဝ်လႄႈပၢင်တၢႆး ဢွၼ်ၵၼ်ႁွင်ႉၵႂၢမ်းသေ ပၢတ်ႇၶႃးယဝ်ႉ ဢၢင်ႈတေၵိၼ်ၶဝ်ႈ။ လီထွမ်ႇၼႃႇ ဢဝ်ထႅင်ႈတွႆႇၼိုင်ႈ။ ၶိင်းသိူဝ် မႂ်းၵႂႃႇတဵၵ်းၼမ်ႉမႃးလႄႈ ၵဝ်တႅမ်ႇၼႃႇလူး ႁိုဝ်တေမႅၼ်ႈ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ။ ပၢင်တၢႆး လၵ်ႉၵီႈတူၺ်းႁေႃႇၽၵ်းဢၢႆႈသိူဝ် ႁၼ်ပဵၼ်ၼိူဝ်ႉလႄႈ ဢႃးႁႃး ပဵၼ်ၼိူဝ်ႉၵွၼ်ႇလူင်။ ပၢင်တၢႆး လၵ်ႉဢဝ်ပွတ်းၼိူဝ်ႉ သႂ်ႇဝႆႉတႂ်ႈၵူၼ်ႈမၼ်းသေ ၼင်ႈဝႆႉယဝ်ႉ။ ႁေႇႁေႇ ဢၢႆႈသိူဝ်မႃးယဝ်ႉ။ ဢၢႆႈပၢင်တၢႆး ႁေႃႇၼိူဝ်ႉၵဝ်လူး။ ၼႄႈ ႁုင်ႉမႃးသႅဝ်ႈဢဝ်ၵႂႃႇပုၼ်ႉၼႄႈ။ ဢမ်ႇပဵၼ်သင် ၼမ်ႉၽိတ်ႉၵဝ်ယင်းမီးယူႇ ႁႃးၵိၼ်ၸွမ်းၵၼ်ယဝ်ႉၵႂႃႇ။ သိူဝ်လႆႈႁၼ်ပၢင်တၢႆး ၵမ်းၵမ်းၸူၵ်းၵူၼ်ႈမၼ်းသေ ၵိၼ်ယူႇလႄႈ ပၢင်တၢႆး မႂ်းၸူၵ်းၵူၼ်ႈမႂ်းၵိၼ်သင်လူင်ယူႇ။ ၵဝ်ယၵ်ႉၵိၼ်ၼိူဝ်ႉမၢၵ်ႇႁမ်ႈၵဝ်ဢိူဝ်ႈ။ ဢမ်ႇၸဵပ်းႁႃႉ။ ဢမ်ႇၸဵပ်း။ ႁိူဝ်ႈ ၵိၼ်တူၺ်းလႄႈ ပေႃးဢမ်ႇၸႂ်ႈၵေႃႉလီၵၼ်တႄႉ ဢမ်ႇပၼ်ၵိၼ်လူင်မဵဝ်းၼႆႉ။ ဢႃး ဝၢၼ်တႄႉ ၼိူဝ်ႉၸဝ်ႈၵဝ်ႇလႄႈ ယၵ်ႉပၼ်ပိူၼ်ႈၵိၼ်ၼႆႉ လႆႈဝႃႈပဵၼ်ၵေႃႉလီၵၼ်တႄႉဢိူဝ်ႈ။ ၶွပ်ႈၸႂ်ယဝ်ႉ။ ဝၢႆးၵိၼ်ၶဝ်ႈဝၼ်းယဝ်ႉ ဢွၼ်ၵၼ်ပၢတ်ႇၶႃးထႅင်ႈ။ ပီႈသၢင်ႇသိူဝ်ႁိူၺ်း ပၢတ်ႇၶႃးၵေႃႈႁႃးႁိူဝ်ႉၼႃႇ မႆႈၵေႃႈမႆႈၽႅဝ် တႃႇႁႃးၵႂႃႇဢၢပ်ႇၼမ်ႉသေမိူဝ်းလႃႈ။ ၼိုင်ႈ သွင် သၢမ်။ ပီႈသၢင်ႇသိူဝ်ႁိူၺ်း ၵဝ်ၵတ်းၼႃႇ ပေႃးၶႅင်ၵႂႃႇတင်းတူဝ်ယဝ်ႉ။ ၶႃးၵဝ်ဢမ်ႇလႆႈမိူဝ်းၵေႃႈယဝ်ႉ ယွၼ်းၶီႇၼိူဝ်ႁၢပ်ႇၶႃးမႂ်းမိူဝ်းၽွင်ႈလႃႈ။ ပၢႆၶႃးၵဝ်လႅမ်တၢၼ်ႇၼႆႉ ပၵ်းၵူၼ်ႈမႂ်းၵွၼ်ႇဢိူဝ်ႈ။ ထုပ်ႉယူႇယူႇသေ ပၼ်ၵဝ်ယူႇၼႂ်းမၼ်းမိူဝ်းၽွင်ႈလႃႈ။ လႆႈယူႇ မွၵ်ႈမႂ်းၼႆႉတႄႉ ဢမ်ႇၼၵ်းသင်တႃႇၵဝ်။ ဢူၺ်းၵေႃႉလီၵၼ်လူင် ၸွႆႈထႅမ်ၵၼ်ၵႂႃႇ။ သိူဝ်တႄႉ ဝႆႉၸႂ်လီသေ ဢဝ်ပၢင်တၢႆးတွတ်ႈသႂ်ႇၼိူဝ်ပၢႆၶႃးမၼ်းမိူဝ်းယဝ်ႉ။ မိူဝ်းဢမ်ႇပေႃးၸမ်ပေႃးၵႆ ပၢင်တၢႆးတႄႉ ဢၢင်ႈၵျၢမ်ႇၶိုင်ဢဝ်ၾႆးၸုတ်ႇဢၢႆႈသိူဝ်ယူႇ။ တွၵ်ႇတႅၵ်ႇ တွၵ်ႇတႅၵ်ႇ မႂ်းႁဵတ်းသင်ဢၢႆႈပၢင်တၢႆး။ ၵဝ်ၵတ်းၼႃႇလႄႈ ၶဵဝ်ႈၵဝ်လေႃႇၵၼ်ဢိူဝ်ႈ။ ၽိူဝ်ႇမၼ်းပၢႆႇၾႆးၸပ်းၶႃးယဝ်ႉ သမ်ႉပဝ်ႇၾႆးႁႂ်ႈလုၵ်ႉႁႅင်းႁႅင်းထႅင်ႈယဝ်ႉ။ ပဵၼ်သဵင်သင်လႃႇဢၢႆႈပၢင်တၢႆး။ ၵတ်းၼႃႇဢႃးလႃးလႄႈ ပဵၼ်သဵင်သူပ်းၵဝ်ၵူၺ်းၼင်။ ၾႆးမႆႈႁႅင်းမႃးသေ လၢမ်းၸပ်းသႂ်ႇၵွင်ႈလင်သိူဝ် ပၢင်တၢႆးတႄႉ လႅၼ်ႈဢွၵ်ႇပၢႆႈၵႂႃႇယဝ်ႉ။ ဢႃးယႃးယႃး ၾႆးမႆႈၵဝ်။ ပီႈသၢင်ႇဝူၺ်း ဢၢႆႈပၢင်တၢႆးဢဝ်ၾႆးၸုတ်ႇၵဝ်ဢိူဝ်ႈ ၸဵပ်းၼႃႇ ၸွႆႈၵဝ်ၽွင်ႈ။ ယႃႇမႃးၸမ်ၵဝ်။ သိူဝ်ၵေႃႈၸဵပ်းၼႃႇလႄႈ လႅၼ်ႈၵႂႃႇၵွတ်ႇၶေႃးဝူဝ်း။ ဝူဝ်းၵေႃႈတူၵ်းၸႂ်သေ လႅၼ်ႈၽႃႇၶဝ်ႈၵေႃမႆႉတိၵ်းတိၵ်းလႄႈ ႁႅင်းၾႆးၶႅၼ်းၶိုၼ်းမႃးထႅင်ႈ။ ဢၢႆႈဝူဝ်း ၵဝ်ၸဵပ်းၼႃႇ ၵိုတ်းပၼ်ၵဝ်လႄႈ။ သိူဝ်သမ်ႉၶိုၼ်းလႅၼ်ႈၵႂႃႇႁႃမႃႉထႅင်ႈ။ ဢၢႆႈမႃႉ ၾႆးမႆႈၵဝ်ၼႄႈ ၸွႆႈၵဝ်ၽွင်ႈလူး။ ႁႂ်ႈယႃႇမႃး တေမႆႈပႃးၵဝ်ယဝ်ႉ။ သိူဝ်ၵွတ်ႇၶေႃးမႃႉလႄႈ မႃႉတူၵ်းၸႂ်သေ လၢင်ႉဢၢင်ႇ။ ဢိူၺ်း ဢိူၺ်း ၵွင်ႈလင်ၵဝ်လွၵ်ႈမူတ်းယဝ်ႉ။ မႃႉလၢင်ႉဢၢင်ႇၵေႃႈ ၾႆးဢမ်ႇပႆႇမွတ်ႇလႄႈ သိူဝ်ၸင်ႇလႅၼ်ႈၵႂႃႇၵွတ်ႇသႂ်ႇၶေႃးၵႂၢႆးထႅင်ႈယဝ်ႉ။ ပီႈသၢင်ႇၵႂၢႆးဢိူၺ်း ၶႃႈၶၢၼ်ၸႂ်ၼႃႇယဝ်ႉ။ ၵႂၢႆးၵေႃႈ ဢွၼ်သိူဝ်ဝႅၼ်တူၵ်းၼွင်လႄႈ ၾႆးၸင်ႇမွတ်ႇၵႂႃႇယဝ်ႉ။ ဢၢႆႈသိူဝ် ပေႃးဢမ်ႇမီးၼွင်ၼႆႉ မႂ်းၵျၢမ်ႇဢဝ်ၾႆးမႆႈပႃးၵဝ်ၵွၼ်ႇလူင်ၼႆႉ။ ႁႃးဢမ်ႇမီးၸႂ်ၸိူင်ႉၼၼ်သႄႈ။ သိူဝ်ၵေႃႈ ယိၼ်းၶွပ်ႈၸႂ်ယႂ်ႇၼမ်ၼိူဝ်ၵႂၢႆးလႄႈ ၸင်ႇႁွႆႈပၼ်ၶႅပ်းသၢႆၶေႃးၶိူဝ်းၼိုင်ႈလႄႈ ၸွင်ႇဝႃႈႁၢၼ်းၼႆႉ တီႈၶေႃးၵႂၢႆးၼၼ်ႉ လႆႈႁၼ်ၶၢၼ်ႇၶၢဝ်ၶၢဝ်သွင်ဢၼ်တေႃႇႁၢၼ်းၼႆႉယဝ်ႉ။ သိူဝ်ၵေႃႈ ဝၢႆးၾႆးမႆႈမၼ်းယဝ်ႉ ဢဝ်တူဝ်မၼ်းလၢႆးၶူဝ်လူဝ်ႇတေႃႇႁၢၼ်းၼႆႉသေ သိူဝ်ၵေႃႈ ၾႆးမႆႈမၼ်းၵွပ်ႈပၢင်တၢႆးၸုတ်ႇၼႆသေ တဝ်ႁႃပၢင်တၢႆးယူႇၶိုၼ်းၶိုၼ်းဝၼ်းဝၼ်းယဝ်ႉ။ ႁိုဝ်း ဢၢႆႈပၢင်တၢႆး ပေႃးၵဝ်ႁၼ်မႂ်းတႄႉ ၶီႈၼုမ်ႇမႂ်းၵေႃႈ ၵဝ်ဢမ်ႇပၼ်ၵိုတ်း။ မီးဝၼ်းၼိုင်ႈ သိူဝ်ၵႂႃႇၺွပ်းလႆႈၶေႃးပၢင်တၢႆးတီႈၼိုင်ႈ။ မႃးၼႆႉ မႂ်းၼႆႉယဝ်ႉ ဢဝ်ၾႆးၸုတ်ႇၵဝ် ပေႃးလၢႆးၵႂႃႇတင်းတူဝ်။ ပီႈသၢင်ႇသိူဝ် ယႃႇႁဵတ်းႁင်းၶႃႈ။ ပၢင်တၢႆးၼႆႉ ဢမ်ႇမီးၶႃႈၵူၺ်းလူင်၊ ၶႃႈပဵၼ်ပၢင်တၢႆး ဢၼ်ပႂ်ႉမေႃယႃႈဢုမ်ငိုၼ်းပူႇႁဝ်းၸဵမ်လႆႈၼၼ်ႉဢိူဝ်ႈ။ မီးလႂ် မီးၼၼ်ႉလူး။ ပေႃးၽႂ်လႆႈလုတ်ႇပေႃးၼႆ ၸႂ်ၵတ်းၸႂ်ယဵၼ် ႁွမ်ႁွမ်ႁိုၼ်းႁိုၼ်း ၵွပ်ႈၵူဝ်ပိူၼ်ႈမႃးလုတ်ႇလႄႈ ၶႃႈလႆႈပႂ်ႉဝၼ်းဝၼ်းၶိုၼ်းၶိုၼ်းဢိူဝ်ႈၼႆႉ။ ၵဝ်လုတ်ႇတူၺ်းၼေႃႈ။ ၶႃႈၵႂႃႇထၢမ်တူၺ်းပူႇႁဝ်းသေၵွၼ်ႇ၊ ပေႃးၶႃႈႁွင်ႉလၢတ်ႈလုတ်ႇလႆႈယူႇၼႆ ၸင်ႇၵွႆႈလုတ်ႇၼႃႈ။ ဢိူဝ်ႈ ၵႂႃႇထၢမ်တူၺ်းဝႆးဝႆးလႄႈ။ ပူႇႁဝ်းဝႃႈ လုတ်ႇလႆႈယူႇဝႃႈ။ ဢႃးယႃးယႃး လိၼ်ႉၵဝ်တေၶၢတ်ႇယဝ်ႉ။ ပၢင်တၢႆးၵေႃႈ လႅၼ်ႈၵႂႃႇၵႆမွၵ်ႈပူၼ်ႉယဝ်ႉၼၼ်ႉ ႁွင်ႉလၢတ်ႈသိူဝ်လႄႈ သိူဝ်ၵေႃႈ ဢူမ်သႂ်ႇသူပ်းငူးႁဝ်ႇလူင်။ ငူးႁဝ်ႇတွတ်ႇပၼ်သူပ်းသိူဝ်လွၵ်ႈလၢၼ်ႉ ပေႃးလႅင်ဝႆႉၸၢင်ႈႁၢင်ႈတေႃႇယၢမ်းၼႆႉယဝ်ႉ။ မႃးယဝ်ႉ မႃးယဝ်ႉ ႁႄႈႁႄႈ။ ပၢင်တၢႆးၵေႃႈ လႅၼ်ႈၵႂႃႇႁၼ်ၵွင်ၶီႈၵႂၢႆးမႂ်ႇမႂ်ႇၵွင်ၼိုင်ႈလႄႈ ဢဝ်ၼၢမ်ၵိုၼ်ပၵ်းဝႆႉၼႂ်းမၼ်းသေ ၼင်ႈပႂ်ႉထႅင်ႈယူႇယဝ်ႉ။ ႁႃးႁႃး ၵမ်းၼႆႉမႂ်းတေပၢႆႈၵႂႃႇလႂ်။ သူပ်းၵဝ်ပေႃးလွၵ်ႈလႃႉလူင်ၵႂႃႇသဵင်ႈ။ ၵဝ်ၶႃႈၼႆႉ ဢမ်ႇလႆႈႁူႉသင်၊ ၶႃႈၼႆႉ ၼင်ႈပႂ်ႉၵမ်ႇပလႃႉ ၵူႇၽေးသႅင်ၶဵဝ်လူင် ပူႇမွၼ်ႇႁဝ်းမႃးၸဵမ်လႆႈၶႃႈလူင် ဢမ်ႇၸႂ်ႈၶႃႈ။ ၵူႇသႅင်ၶဵဝ်လူင် ပူႇမွၼ်ႇႁဝ်းၼႆႉ ပေႃးဢူၼ်ႈယုမ်ႈယုမ်ႈ ဢဝ်မိုဝ်းႁင်းတူၺ်း ပေႃးဢုၼ်ႇႁုၼ်ႁုၼ်ဝႆႉၼႄ။ မႃး ၵဝ်ၼင်ႈတူၺ်း။ ၼင်ႈၸိူင်ႉၼႆႁိုဝ်တေလႆႈ၊ ပူႇႁဝ်းဝႃႈမီးလၢႆးမၼ်းၼႆဢိူဝ်ႈ၊ ၶႃႈၵႂႃႇထၢမ်တူၺ်းၵွၼ်ႇၼႃႈ။ ပၢင်တၢႆးၵေႃႈ ပေႃးတၢၼ်ႇပူၼ်ႉယဝ်ႉၼႆ ၸင်ႇၶိုၼ်းႁွင်ႉလၢတ်ႈမၼ်း။ ပူႇႁဝ်းဝႃႈ ပေႃးၶႂ်ႈၼင်ႈၼႆ ၼင်ႈသွင်ႉသႂ်ႇႁႅင်းႁႅင်းဝႃႈ၊ ပေႃးဢမ်ႇၸႂ်ႈၸိူင်ႉၼၼ် ဢမ်ႇလႆႈၼင်ႈဝႃႈ ပီႈသၢင်ႇသိူဝ်ႁိူၺ်း။ ပေႃးၶႂ်ႈႁႂ်ႈလီၼင်ႈ တေလႆႈၼင်ႈသွင်ႉသႂ်ႇႁႅင်းႁႅင်းၼႆတႄႉ လူဝ်ႇၵႂႃႇယူႇၵႆၵႆသေ လႅၼ်ႈမႃးၼင်ႈသွင်ႉသႂ်ႇၵွၼ်ႇဢိူဝ်ႈ။ ႁီးႁီး ၵဝ်တေသွင်ႉလႅဝ်ႁေၵွၼ်ႇ။ သိူဝ်ၵေႃႈ ႁႅင်းယဝ်ႉဢမ်ႇဝႃႈႁႅင်း ၼင်ႇႁိုဝ်တေမီးႁႅင်းထႅင်ႈၼႆၼၼ်ႉ။ ဢႃႇယူဝ်းယူဝ်း တၢႆၵမ်းၼႆႉယဝ်ႉၵႂႃႇ။ သိူဝ်ၼင်ႈသွင်ႉသႂ်ႇႁႅင်းၼႃႇလႄႈ ၶီႈၵႂၢႆးလႄႈၼၢမ် ပၵ်းၵူၼ်ႈသိူဝ် ပဵၼ်ၸုမ်ႈလူင်ဝႆႉတေႃႇႁၼ်းၼႆႉယဝ်ႉ။ ဢႃးလႃးလႃး ဢမ်ႇၸၢင်ႈၶီႈယဝ်ႉယူဝ်း။ ဢႃးလိုဝ်းလိုဝ်း မဵၼ်ၵေႃႈမဵၼ် ၸဵပ်းၵေႃႈၸဵပ်းၼႃႇ။ သိူဝ်ၵေႃႈ ၼိုင်ႈဝူၼ်ႉၼိုင်ႈၸႂ်လမ်မႃးတိၵ်းတိၵ်းလႄႈ ဢၢႆႈပၢင်တၢႆးယွၵ်း ပၢင်တၢႆးမႃ ၵဝ်တိုၼ်းဢမ်ႇၸူး။ ယိုတ်းၵိုတ်းၵွၼ်ႇ ႁူင်းတေႃႇလမ်လူင် ဝူၼ်ႉလႆႈယဝ်ႉ။ ပၢင်တၢႆးလႅၼ်ႈပၢႆႈသိူဝ် ၵႂႃႇႁၼ်သႂ်ႇႁူင်းတေႃႇလမ်လူင်လႄႈ မၼ်းၵေႃႈႁဵတ်းၵႅင်ႈၼွၼ်းလပ်းပႂ်ႉယူႇယဝ်ႉ။ ဢေႃႈ ဢၢႆႈပၢင်တၢႆး မႂ်းပေႃးတၼ်းမႃးၼွၼ်းလပ်းယူႇၼႆႉယဝ်ႉလူင်။ ႁႃးႁႃးႁႃး တၢႆမႂ်းလႄႈၵမ်းၼႆႉ ဢၢႆႈပၢင်တၢႆး။ ပီႈသၢင်ႇသိူဝ် ဢၼ်မႂ်းႁႃၼၼ်ႉ ဢမ်ႇၸႂ်ႈၵဝ်၊ ၵဝ်တေလၢတ်ႈမႂ်းလီလီၵွၼ်ႇ။ ပဵၼ်မႂ်းၼႆႉယဝ်ႉ ႁူယၢဝ်း ၶႃလင်ယၢဝ်း ၶႃၼႃႈတႅမ်ႇ မိူၼ်မႂ်းၼႆႉ ၵဝ်တွင်းလီလီယူႇ။ ပၢင်တၢႆးဢၼ်ဝႃႈၼႆႉ ႁူႉမိူၼ်ၵၼ်မူတ်းမူတ်းယဝ်ႉ။ မီးၵဝ်တူဝ်လဵဝ်ၵူၺ်းဢမ်ႇၸႂ်ႈ ႁူႉမီးၵူႈယုမ်ႉၵူႈယွမ်ႇယဝ်ႉ။ ၼႄႈ ၵဝ်ပဵၼ်သင် တူၺ်းပုၼ်ႉၵွၼ်ႇ။ မူၼ်းမူၼ်းလမ်လမ် ၸိူဝ်းၼၼ်ႉပဵၼ်သင်။ ပွႆႇလူင်းလႄႈ တေလၢတ်ႈၼႄ။ ၼႄႈ တူၺ်းၼၼ်ႉလႄႈ။ ၶႃႈၼႆႉ ပဵၼ်ၵေႃႉပႂ်ႉမွင်းတူၼ်းလူင်မွၼ်ႇႁဝ်း ၸဵမ်လႆႈမႃးလႆႈ ဢမ်ႇတွၼ်ႉလႆႈၵႂႃႇတၢင်းလႂ်သေပွၵ်ႈလူင်။ မွင်းတူၼ်းလူင်ပူႇသူ မၼ်းမီးတၢင်းၶိုၵ်ႉတွၼ်းလွင်ႈသင်။ ထွမ်ႇတူၺ်းၼႄႈ၊ ယင်းပႆႇလႆႈႁႆႇ ပေႃးမေႃးလူင်ဝႆႉဝူးဝူး၊ ပေႃးႁႆႇႁႅင်းႁႅင်းၼႆတႄႉ တေလင်ၸွတ်ႇတူဝ်ႈၵႂႃႇၸိၵ်းလွႆႁိမဝုၼ်ႇတႃႇပုၼ်ႉဢိူဝ်ႈ။ ၵဝ်ၼႆႉပႂ်ႉမႃးႁိုင်တၢၼ်ႇၼႆႉယဝ်ႉ ပႆႇလႆႈတူၺ်းသေပွၵ်ႈၵွၼ်ႇ။ ဝူးဝူး တႄႉၼင်ႇဝႃႈ ၵဝ်ငိၼ်းပူႇႁဝ်းလၢတ်ႈပွၵ်ႈၼိုင်ႈ ႁႅင်းလဵၵ်ႉလဵၵ်ႉမွၵ်ႈမႂ်းၼႆႉ ႁႆႇဢမ်ႇႁႆႇၵေႃႈ ဢမ်ႇမီးလွင်ႈသင်။ တေႃႈၵဝ်ႁႆႇယင်းဢမ်ႇဢွၵ်ႇသဵင်သင်လူင်။ ၵဝ်ပႂ်ႉတူၺ်းၵေႃႉဢၼ်ႁႅင်းယႂ်ႇမီးမႃးၵွၼ်ႇ ၸင်ႇၵွႆႈၸႂ်ႉႁႆႇသေထွမ်ႇတူၺ်းယဝ်ႉၵႂႃႇ ၼႆဝႃႈ။ ၵဝ်ဢိူဝ်ႈ တေႁႆႇမွင်းသူလႆႈ။ ၸႂ်ႈဢိူဝ်ႈၼႆႉ မႅၼ်ႈဢိူဝ်ႈ။ ၵဝ်ၶႃႈၵေႃႈႁၼ်ပီႈသၢင်ႇသိူဝ်ၵေႃႉလဵဝ်ၵူၺ်းယဝ်ႉ ဢၼ်တေႁႆႇလႆႈမွင်းလူင်ႁဝ်းၼႆႉ။ ၼႂ်းထိူၼ်ႇၽႃႉ 3000 လူင်ၼႆႉ ပဵၼ်ၶုၼ်လူင်ဢၼ်ႁႅင်းယႂ်ႇသေပိူၼ်ႈၼႆ ၵဝ်ယၢမ်ႈငိၼ်းမႃးႁိုင်ယဝ်ႉ။ ပေႃးၼၼ် ၵဝ်တေႁႆႇယဝ်ႉ။ ႁႆး ႁႆး ယႃႇၵွၼ်ႇ၊ ၵဝ်လူဝ်ႇၵႂႃႇထၢမ်မွၼ်ႇႁဝ်းသေၵွၼ်ႇ။ မၼ်းတေဝႃႈႁိုဝ်ဢမ်ႇပႆႇႁူႉ။ မၼ်းၵေႃႈပေႃးႁူႉဝႃႈ ပီႈသၢင်ႇသိူဝ်တေႁႆႇမွင်းႁဝ်းၼႆ လူဝ်ႇၶွၵ်ႈၶီႈႁူပႂ်ႉထွမ်ႇသေၵွၼ်ႇလူင်။ ပေႃးၵဝ်ႁွင်ႉလၢတ်ႈမႃးၼႆ ႁႆႇလႃႈၼႃႈ။ တေႃႇလမ်ၶဝ်ဢိူၺ်း လပ်ႉငႃးလပ်ႉႁႅၼ်ႇသူဝႆႉလီလီလႃႈ။ တီႈၼႆႈၼႆႉ လႅၼ်ႈပၢႆႈၵေႃႈ တေလွတ်ႈလႆႈငၢႆႈငၢႆႈ တေႃႇၵေႃႈတေဢမ်ႇၸၢင်ႈၸီႈ။ ပီႈသၢင်ႇသိူဝ်ဢိူၺ်း ၼင်ႇႁိုဝ်သဵင်မွင်းႁဝ်းပေႃးတေလင်ႁႅင်း တူဝ်သတ်းၼႂ်းထိူၼ်ႇတေလႆႈငိၼ်းၸွမ်းလီလီၼၼ်ႉ မွၼ်ႇႁဝ်းဝႃႈ ဢဝ်ႁၢင်ၸဝ်ႈၵဝ်ႇၶဵၼ်းမႆႉဝႆႉမၼ်ႈမၼ်ႈသေ ဢဝ်ႁူဝ်လေႃႇသႂ်ႇႁႅင်းႁႅင်းၼႆၶႃႈဝႃႈ။ ႁဝ်းၶႃႈတင်းသဵင်ႈပႂ်ႉထွမ်ႇယူႇ ႁႆႇလႆႈယဝ်ႉၶႃႈ။ ဢဝ်ႁၢင်ၶဵၼ်းဝႆႉမၼ်ႈမၼ်ႈ ဢဝ်ႁူဝ်လေႃႇသႂ်ႇၼႆၵူၺ်းတႄႉ တေၵႂႃႇယၢပ်ႇသင်။ ၵိုင်ႇသူဢမ်ႇလႆႈႁႆႇယူႇဢိူဝ်ႈ ဢၢႆႈပၢင်တၢႆး။ ထွမ်ႇတႃႉ ထွမ်ႇတႃႉ သတ်းတင်းလၢႆၶဝ်ဢိူၺ်း ၵဝ်တေႁႆႇယဝ်ႉၼႃႈ။ မႃးယဝ်ႉ လင်ႁႅင်းႁႅင်းလႄႈ ပိုင်ႈ သိူဝ်ၵေႃႈဢေပေႇဢဝ်ႁူဝ်မၼ်း ပိုတ်ႉသွင်ႉတမ်သႂ်ႇႁူင်းတေႃႇလူင်ႁႅင်းၼႃႇလႄႈ တေႃႇၶဝ်ၵေႃႈဢွၼ်ၵၼ်လမ်းၸုတ်ႇပၼ်ႁူဝ်မၼ်းၵမ်းလဵဝ်။ ဢႃးလူဝ်း ၽြႃးလူင်ပဵၼ်ၸဝ်ႈ၊ တေႃႇဢိူဝ်ႈ တေႃႇလမ်လူင်ၸီႉၵဝ်ဢိူဝ်ႈ။ ၵွပ်ႈပိူဝ်ႈတေႃႇၸီႉႁူဝ်သိူဝ်လႄႈ ဢဝ်ၼႃႈသိူဝ်ၵႆႈပီးလူင်ဝႆႉတေႃႇႁၢၼ်းၼႆႉယဝ်ႉ။ ၵွပ်ႈပႃးၵွင်ႉငူးႁဝ်ႇလႄႈ ၵွင်ႉတေႃႇလမ်လူင်ၼၼ်ႉလႄႈ ၸင်ႇဝႃႈၵွင်ႉငႃးသိူဝ်ၼႆႉ ယႂ်ႇၼႃႇၼႆၼၼ်ႉယဝ်ႉ။ ႁိုဝ် ၵဝ်ၸႂ်လမ်ၼႃႇ မႂ်းမီးလႂ် ဢၢႆႈပၢင်တၢႆး။ ပၢင်တၢႆးၵေႃႈ ပေႃးလႆႈႁၼ်တေႃႇၶဝ် ဢွၼ်ၵၼ်ၸီႉသိူဝ်ယူႇၸိူဝ်းၼၼ်ႉ မၼ်းၵေႃႈသိုပ်ႇလႅၼ်ႈပၢႆႈၶဝ်ႈထိူၼ်ႇၵႂႃႇ သမ်ႉၵႂႃႇတူၵ်းထၢင်ႁၢမ်းလူင်တီႈၼိုင်ႈ။ မႂ်းတေၵႂႃႇတၢင်းလႂ် ႁွႆးၶႃမႂ်းၵေႃႈ ဢမ်ႇတွၼ်ႉမိူၼ်ပိူၼ်ႈ။ သိူဝ်ၵေႃႈသိုပ်ႇသွၵ်ႈၵႂႃႇၸွမ်းႁွႆးတိၼ်ပၢင်တၢႆးလႄႈ ၵႂႃႇႁၼ်ပၢင်တၢႆးၼွၼ်းၼႂ်းထၢင်ႁၢမ်းလူင်ၼၼ်ႉ။ မႂ်းတၼ်းပေႃးမႃးပႅပ်ႉၵဝ်ယူႇၼႂ်းထၢင်လူင်ၼႆႉယဝ်ႉၼေႃ။ မႂ်းတေၵႂႃႇတၢင်းလႂ်ထႅင်ႈၵမ်းၼႆႉ။ ၵဝ်ပၢႆႈပႅပ်ႉမႂ်းဢမ်ႇၸႂ်ႈ၊ မႂ်းတူၺ်းၼိူဝ်ပုၼ်ႉလူး ပီႈသၢင်ႇသိူဝ်။ တွင်ႉၽႃႉလူင်ၼၼ်ႉ လၼ်ႇလူင်းမႃးတိၵ်းတိၵ်းယဝ်ႉၼႄ။ ၵတ်ႉၵႃႈၵဝ်တၼ်းႁၼ်လႃႈ သမ်ႉပေႃးတေၽႅဝ်လိၼ်ယဝ်ႉလူးၼၼ်ႉ တူၺ်းလီလီလႄႈ။ မိူဝ်ႈသိူဝ်တူၺ်းၶိုၼ်ႈၵႂႃႇၼိူဝ်တွင်ႉၽႃႉၼၼ်ႉ လႆႈႁၼ်မွၵ်ႇၵုမ်ႈလမ်လူင် ပိဝ်ၸွမ်းလူမ်း တီႈၼႂ်းၵၢင်ႁၢဝ်ၸိူဝ်းၼၼ်ႉ။ မၼ်းၵေႃႈထၢင်ႇဝႃႈ တွင်ႉၽႃႉတေလၼ်ႇလူင်းမႃးတႄႉယဝ်ႉၼႆ ၼႅတ်ႈဝႅၼ်လူင်းၼႂ်းထၢင်ၵမ်းလဵဝ်ယဝ်ႉ။ လူင်းမႃးယဝ်ႉ လူင်းမႃးယဝ်ႉ ပီႈသၢင်ႇသိူဝ် ပေႃးမႂ်းဢမ်ႇလူင်းမႃးဝႆးဝႆးၼႆ ဢမ်ႇတၼ်းလွတ်ႈၵွၼ်ႇဢိူဝ်ႈ။ ဢႃႈ ဢၢႆႈၼႆႉ မၼ်းႁဵတ်းသင်ဢမ်ႇႁူႉ တွၵ်ႇတွၵ်ႇတမ်တမ်ယူႇ။ ပီႈသၢင်ႇသိူဝ် မႂ်းၼႆႉတူဝ်ယႂ်ႇၼႃႇလူင်မေႃႈ ယူႇၸွၵ်းလႂ်ၸဵင်ႇလႂ်ၵေႃႈ ပေႃးတဵမ်လူင်ဝႆႉ။ တီႈယူႇပေႃးဢမ်ႇမီး ၵွပ်ႈမႂ်းၼႆႉယဝ်ႉ။ တေၸၢင်ႈႁဵတ်းႁိုဝ်လႃႇ ပၼ်ၵၼ်ယူႇၵေႃႉဢိတ်းဢိတ်းၵႃႈ မႂ်းၵေႃႈ ယူႇဢမ်ႇပေႃးႁိုင်သင်။ ပၢင်တၢႆးဝူၼ်ႉၵျၢမ်ႇလၢႆးၶျေႃးႁႂ်ႈသိူဝ်လူင်ထႅင်ႈ။ တႃႇႁႃႉႁဵတ်းၼႆ ၵွပ်ႈမၼ်းၵႅပ်ႈၼႃႇ ပၼ်ၵဝ်ယူႇၼိူဝ်ႁူဝ်မႂ်းႁေ ၵဝ်ၵေႃႈမိူၼ်ၼင်ႇဝႃႈ ၸွႆႈႁႄႉပၼ်မႂ်းၼႆၵေႃႈၸႂ်ႈ။ ပေႃးတွင်ႉၽႃႉလၼ်ႇလူင်းမႃးၼႆၵေႃႈ ၵဝ်တေဢီးဝႆႉပၼ် ဢမ်ႇပၼ်မၼ်းတဵင်မႂ်း ဢမ်ႇလီႁိုဝ်။ ဢိူဝ်ႈ ၸိူင်ႉၼၼ်ၵေႃႈၸႂ်ႈယူႇ။ ပၢင်တၢႆးၵေႃႈ ပေႃးဝႃႈငိၼ်းၵႂၢမ်းသိူဝ်ၽွမ်ႉယဝ်ႉၼႆ ဢမ်ႇပႂ်ႉမိူဝ်ႈသိူဝ်လႆႈၽၵ်း ၶၢင်းဝူၼ်ႉၶၢင်းမူၺ်သင် ဢဝ်ယၢမ်းလီ မိူဝ်ႈသိူဝ်တိုၵ်ႉငွၵ်ႈႁူဝ်ယူႇၼၼ်ႉ ဝႅၼ်ၵျွၵ်းဢွၵ်ႇထၢင်ၵႂႃႇၵမ်းလဵဝ်ယူႇယဝ်ႉ။ ယူႇထႃႈၼႆႉလႃႈၼႃႈ ၶိင်းသိူဝ်ဢိူၺ်း။ ပၢင်တၢႆးၵေႃႈ လႅၼ်ႈၵႂႃႇလၢတ်ႈၵူၼ်းဝၢၼ်ႈၶဝ် မႃးႁႅမ်သိူဝ်ၼႂ်းထၢင်ၼၼ်ႉ။ ၵူၼ်းဝၢၼ်ႈၶဝ်ဢိူၺ်း ဢွၼ်ၵၼ်ၵႂႃႇႁႅမ်သိူဝ်တူဝ်ဢၼ်ၵႆႉမႃးဢဝ်ဝူဝ်းသူၼၼ်ႉ မီးယူႇၼႂ်းထၢင်ပုၼ်ႉၼႄႈ။ ၸင်ႇဝႃႈ ယႃႇႁဵတ်းၼင်ႇသိူဝ်လူင် ၸိုဝ်ႈယႂ်ႇတၢၼ်ႇလူင် တူဝ်လူင်ႁႅင်းၵိုၼ်းၵေႃႈ တၢင်းႁူႉဢွၵ်းတိုၼ်ႈ လၢတ်ႈၸႃႉၼႅတ်ႈၶီ လၢတ်ႈလီၼႅတ်ႈယုမ်ႇ ၵုမ်ႇမိုင်ႁဵတ်းၸွမ်း ၵႂၢမ်းပိူၼ်ႈလၢတ်ႈဢိၼ်းဢွၼ်း ပိူၼ်ႈယွင်ႈၶျေႃးဝွၼ်းၼၼ်ႉ သမ်ႉထၢင်ႇၶိုၵ်ႉ ၵွပ်ႈဢွၵ်းဢေႃဢမ်ႇလိုၵ်ႉလႄႈ လႆႈၶၢမ်ႇတၢင်းပိူၼ်ႈ ပေႃးလႆႈဢဝ်တၢႆပႅတ်ႈလၢႆလၢႆယဝ်ႉ။